ႁဝ်းတေၶႂ်ႈဝႃႈတေႃႇၵူၼ်းလႄႈ ၵူၼ်းႁၵ်ႉၸိူဝ်ႉၶိူဝ်းတႆးၼၼ်ႉ ဢၼ်တေလၢတ်ႈၵၼ်ဝႃႈၵၼ်ၼႆႉ ထတ်းသၢင်ၵၼ်ၼႆႉ ၶႅမ်ႉဢိူဝ်ႈ လူဝ်ႇလႆႈမီးယူႇ။ ၵူၺ်းၼႃႇ ၵုမ်ႇဢဝ်လွင်ႈတႆးၼၼ်ႉ မႃးပဵၼ်တၢင်းၶမ်ၸႂ်သေ ဢမ်ႇႁဵတ်းၵၢၼ်သင်ၼၼ်ႉတႄႉ ပဵၼ်တၢင်းၽိတ်းတႄႉ။ မိူဝ်ႈလဵဝ် ပေႃးၶႂ်ႈႁႂ်ႈဝႃႈ ၶူဝ်းၶဵဝ်ၶူဝ်းလၢႆးၶဝ် ၽွမ်ႉၵၼ်ၼႆ သူလူဝ်ႇၶတ်းၸႂ် ႁႂ်ႈပဵၼ်ယၢင်တိတ်းဢွၼ်ႇဢၼ်ၼိုင်ႈလႄႈ တႄႇဢဝ်ၵဝ်ၵႂႃႇ ႁိမ်းႁွမ်းၵဝ်လႄႈ ၵူၼ်းႁိူၼ်းၵဝ်ၼၼ်ႉ တေဢမ်ႇလႆႈပဵၼ်ၵူၼ်းၽိတ်းၵၼ်။ ႁဝ်းၼင်ႇၵၼ် ႁႅမ်ႁူဝ်ၵၼ် တေဢမ်ႇလႆႈပဵၼ်ၼႆ။ Ethic philosophy မဵဝ်းၼႆႉ thought မဵဝ်းၼႆႉ thinking မဵဝ်းၼႆႉ ႁႂ်ႈပေႃးပၼ်လႆႈၼၼ်ႉ ႁဝ်းလူဝ်ႇမီး institution ဢၼ်ၼိုင်ႈ တႃႇတေသွၼ်ပၼ်လုၵ်ႈႁဝ်းလၢၼ်ႁဝ်းဢႃႈ။ တေႃႇမိူဝ်ႈလဵဝ် ႁဝ်းလၢတ်ႈၼႆႉ ပေႃးဝႃႈပွင်ႇၸႂ်ၼႆ ဢၼ်ၼႆႉပဵၼ်ႁဝ်းၵေႃႇသၢင်ႈ လွင်ႈႁႂ်ႈတႆးၼင်ႇၵၼ် သွၼ်ၵၼ်ၼေႃႈၼႆႉ။ တႆးၼႆႉ ၸုတ်ႈယွမ်းဝႆႉတီႈဢမ်ႇမီးလိၵ်ႈၸႂ်ႈ၊ တႆးၼႆႉ ၸုတ်ႈယွမ်းဝႆႉတီႈ ႁူႉၼမ်သေ ဢမ်ႇႁဵတ်းၵၢၼ်ဝႆႉ။ ၵၢၼ်ႁဵတ်းသၢင်ႈ ႁႂ်ႈၵူၼ်းတင်းၼမ် လႆႈႁူႉလႆႈပွင်ႇ လႆႈသုတ်းၸူးၵၼ်မႃးၼႆႉ ႁဵတ်းမွၵ်ႈၵႃႈႁိုဝ်။ ၽၢၼ်လွင်ႈႁၵ်ႉၸိူဝ်ႉၶိူဝ်း ႁဝ်းဢမ်ႇဝႃႈၼေႃႈ၊ တႆးၼႆႉ ၽၢၼ်ဝႆႉလၢႆးႁၵ်ႉၸိူဝ်ႉၶိူဝ်း၊ တေလႆႈႁဵတ်းႁိုဝ် ႁၵ်ႉၸိူဝ်ႉၶိူဝ်းၼႆ ဢမ်ႇမေႃႁၵ်ႉဢႃႈ။ ႁၵ်ႉတႄႉႁၵ်ႉယူႇၼႃႇ။ ပေႃးပဵၼ်တႆးၼႆ လူဝ်ႇၽွမ်ႉၵၼ်ၼေႃႈ ၼႆဝႃႈၼႆၼႃႇ။ ၵွပ်ႈၼႆ ၵေႃႈပဵၼ်တႆးၼင်ႇၵၼ် ယႃႇပေယိုဝ်းၵၼ်ၵႂႃႇဝႃႈ ဢမ်ႇလႆႈၼႃႇ။ တေႁဵတ်းႁိုဝ်ႁၵ်ႉတႆးၼႆ လူဝ်ႇပၼ် technique မၼ်း ways မၼ်း means မၼ်း တေလႆႈပၼ်ၼႃႇ။ ႁဝ်းလူဝ်ႇတီႈၼႆႈ ဢၼ်တေပႂ်ႉပႃးၸိူဝ်ႉၶိူဝ်းၼႆႉ ၵွင်ႈၵၢင်ႇၵေႃႈ ဢမ်ႇၵႅတ်ႇၶႄၸိူဝ်ႉၶိူဝ်းလႆႈ၊ ၽြႃးမႃးတၢင်ႇႁူဝ်ၵေႃႈ ဢမ်ႇၵႅတ်ႇၶႄၸိူဝ်ႉၶိူဝ်းလႆႈ။ တေမီးပၢႆးပိင်ႇၺႃႇ ဢၼ်ႁႂ်ႈၵူၼ်းၼုမ်ႇၶဝ် ၶႂ်ႈသွၼ်ၶႂ်ႈႁဵၼ်း၊ ၵူၼ်းလူင်သမ်ႉ လူဝ်ႇႁဵတ်းပၼ် ဢွင်ႈတီႈသွၼ်တီႈႁဵၼ်းလႄႈ တိုဝ်ႉတၢင်းသွၼ်ႁဵၼ်းၼၼ်ႉ ပၼ်ၸင်ႇ ပွင်ႇဝႃႈ လူဝ်ႇမီးပၢႆးပိင်ႇၺႃႇ တင်းႁူင်းႁဵၼ်းတႆးၸင်ႇ တေပႂ်ႉပႃးလႆႈၸိူဝ်ႉၶိူဝ်းလႄႈ ၵႅတ်ႇၶႄလႆႈၸိူဝ်ႉၶိူဝ်းဢမ်ႇႁၢႆ။ ပေႃးဝႃႈၵႅတ်ႇၶႄလႆႈၸိူဝ်ႉၶိူဝ်းဢမ်ႇႁၢႆ ဢမ်ႇမီးတႆးၵဝ်တႆးမႂ်း မီးတႆးဢၼ်လဵဝ်ၵူၺ်းယဝ်ႉၼႆ သူလူဝ်ႇလၢတ်ႈသင်ထႅင်ႈလႃႇ။ မိူင်းပူတ်းပွႆႇဝႃႈ မိူင်းၶိုၼ်ႈယႂ်ႇဝႃႈ မိူင်းတီႇမူဝ်ႇၶရေႇသီႇဝႃႈ မိူင်းၾႅတ်ႇတရႄႇဝႃႈ ၶႂ်ႈႁဵတ်းသင်ႁဵတ်း ဢမ်ႇလွတ်ႈ ဢၼ်ဝႃႈ လုၵ်ႈဢွၼ်ႇၵူၼ်းၼုမ်ႇ လူဝ်ႇမီးတၢင်းႁူႉ။ ၸိူဝ်းလုၵ်ႉၽိုၼ်ႉၼႆႉ ႁဵတ်းသင်ၶဝ်ဢမ်ႇလဵင်ႉလုၵ်ႈသိုၵ်း ဢၼ်ပၢႆးဝူၼ်ႉလႅတ်း ႁဵတ်းၵႂႃႇလၢတ်ႈလႆႈၵမ်ႇၽႃႇ ၸိူင်ႉမိူၼ်ၼင်ႇ တွၵ်ႇတႃႇသႃႇသႃႇၼႆႉ ၼႂ်းသိုၵ်းတႆးၵႂႃႇ။ ပေႃးၸိူင်ႉ ပေႃးၼႂ်းသိုၵ်းတႆးၼႆႉ မီးၵူၼ်းလၢတ်ႈတေႃႇလႆႈၵမ်ႇၽႃႇယဝ်ႉၼႆတႄႉ မႂ်းႁႂ်ႈတႆးၼင်ႇၵၼ်ယိုဝ်းၵၼ်ၵေႃႈ ဢမ်ႇယိုဝ်း။ ၵွပ်ႈပိူဝ်ႈသင် ႁဝ်းလဵင်ႉဝႆႉသိုၵ်းမီးတၢင်းႁူႉၼႃႇ။ မၼ်းၵႆႉဝႃႈ revolution needs to be educated ၼႃႇ။ လူဝ်ႇမီးပၢႆးပိင်ႇၺႃႇ။ ႁဝ်းလူဝ်ႇလုၵ်ႉၽိုၼ်ႉပဵၼ်ဢၼ်လီ လွင်ႈလုၵ်ႉၽိုၼ်ႉႁဝ်းၼႆႉ တေလႆႈဢဝ်ပိင်ႇၺႃႇၵေႃႇသၢင်ႈ။ လုၵ်ႉၽိုၼ်ႉပဵၼ်ဢၼ်လီ သမ်ႉၶိုၼ်းဢဝ်ယုပ်ႈယပ်ႉမႃးတႄႇတင်ႈၼႆ ႁိုဝ်ၵႃႈလႆႈ။ လုၵ်ႉၽိုၼ်ႉပဵၼ်ထိူၼ်ႇယုမ်ႉႁေယဝ်ႉ ဢွင်ႇပေႉယဝ်ႉ ပၢႆးလုၵ်ႉၽိုၼ်ႉၼႆႉ ယဝ်ႉၵေႃႈ သမ်ႉတေၵေႃႇသၢင်ႈၵႂႃႇၸွမ်းၼင်ႇ ၵၢင်ၸႂ်ထၢင်ႇၸိူင်ႉႁိုဝ် ႁဵတ်းၸိူင်ႉၼၼ်ၼႆ ႁိုဝ်ၵႃႈလႆႈ။ ၵူၼ်းဢၼ်ၸွႆႈႁဝ်းလုၵ်ႉၽိုၼ်ႉတင်းမူတ်းၼႆႉ တေလႆႈပဵၼ်ၵူၼ်းႁူႉမေႃ တေလႆႈပဵၼ်ၵူၼ်းမေႃပၢႆးပိင်ႇၺႃႇ ၶိုတ်းၵၢပ်ႈၶိုတ်းပၢၼ်ၵူႈၵေႃႉ။ ၶႂ်ႈႁႂ်ႈတႆးၼင်ႇၵၼ်ႁၵ်ႉၵၼ် သိုၵ်းတႆးသွင်ဢၼ် ယႃႇပေယိုဝ်းၵၼ်ၵေႃႈလီ ႁဝ်းလူဝ်ႇလႆႈပၼ်ႁႅင်းပၢႆးပိင်ႇၺႃႇ တီႈၵူၼ်းၼုမ်ႇလႄႈလုၵ်ႈဢွၼ်ႇမိူဝ်ႈၼႆႉ။ ၸွင်ႇတႆးႁဝ်းႁဵတ်းယဝ်ႉႁိုဝ်။ ပေႃးဢမ်ႇပႆႇႁဵတ်းၼႆ ယႃႇပေၶႂ်ႈလၢတ်ႈလွင်ႈၽွမ်ႉႁူမ်ႈ ယႃႇပေၶႂ်ႈလၢတ်ႈလွင်ႈတႆးၼင်ႇၵၼ် ယႃႇပေယိုဝ်းၵၼ်ၼႆ ႁႂ်ႈပိူၼ်ႈထွမ်ႇၵႂၢမ်းႁဝ်း။ ႁဝ်းတေလႆႈ leader must be made။ ႁဝ်းတေလႆႈလုၵ်ႉၼႂ်းၵူၼ်းမိူင်းႁဝ်းၼႆႉ ၵေႃႉလႂ်လီ ၵေႃႉလႂ်ၶႅမ်ႉသေပိူၼ်ႈ ႁဝ်းလူဝ်ႇလႆႈလိူၵ်ႈဢဝ်။ ပေႃးၸိူင်ႉၼၼ်ၼႆ ၵူၼ်းလူင်လႄႈ ပႃႇတီႇၵၢၼ်မိူင်းလႄႈ သိုၵ်းၼႆႉ လူဝ်ႇႁဵတ်းၵၢၼ်ႁၵ်ႉၸိူဝ်ႉၶိူဝ်းႁဝ်း ၵႅတ်ႇၶႄၸိူဝ်ႉၶိူဝ်းႁဝ်း ၸွႆႈပၢႆးပိင်ႇၺႃႇၸိူဝ်ႉၶိူဝ်းႁဝ်း ၼမ်ၼမ်ၸိူင်ႉ ၵေႃႉလႂ်ၶႅမ်ႉၼႆ ႁႂ်ႈၵူၼ်းမိူင်းလိူၵ်ႈ။ မိူဝ်ႈလဵဝ်တေလိူၵ်ႈၽႂ်ၵေႃႈဢမ်ႇလႆႈ ယင်းၶဝ်ၽိတ်းၵၼ်ဝႆႉလႃႈ။ သူတေလိူၵ်ႈၽႂ် သူတေလိူၵ်ႈၸဝ်ႈလႂ်ဢႃႈ ဢၼ်ဝႃႈဢွၼ်ႁႂ်ႈတႆးႁဝ်းၶႅမ်ႉၼႆႉ။ တႆးႁဝ်းၼႆႉ ၶၢဝ်းတၢင်းလွတ်ႈလႅဝ်း 73 ပီၼႆႉ မုင်ႈမွင်းလူင်ပွင်ၸိုင်ႈ တီႈႁဵတ်းပၼ်မႃးလႄႈၼႆ ပိူၼ်ႈသမ်ႉႁူင်းႁဵၼ်းၵေႃႈဢမ်ႇတႄႇပၼ် သင်ၵေႃႈဢမ်ႇႁဵတ်းၼႃႇ။ ၶိုဝ်းၵူၼ်းဢၼ်ဢမ်ႇလႆႈၶၢမ်ႇသွၼ်သေ သမ်ႉလႆႈၶၢမ်ႇၸႅတ်ႈၽႄၼိူဝ်ႉလိူတ်ႈၵွႆးဝႆႉၼႆ တေႁဵတ်းႁိုဝ်ႁႂ်ႈၶဝ်ႁၵ်ႉၵၼ်။ မိူဝ်ႈ 1947 ၼၼ်ႉ သူတႄႉ ၶုၼ်ဝၼ်းၸိင်ႇ လူင်းလၢႆးမီးလိၵ်ႈႁူမ်ႈမၢႆပၢင်လူင်ဝႆႉ ၼႃႈၼၼ်ႉ ဝၼ်းတႆးၼၼ်ႉ မၼ်းၵေႃႈဝႃႈ မိူင်းတႆးလူဝ်ႇၽွမ်ႉၵၼ်။ ဢူးၽျူႇ တၢင်တူဝ်ပဢူဝ်း မိူင်းတႆးပွတ်းၸၢၼ်း မႃးလူင်းလၢႆးမိုဝ်းတီႈဝၼ်းတႆး 7 February ၼႆႉ မၼ်းၵေႃႈဝႃႈ သင်ဝႃႈၸိူင်ႉႁိုဝ် Shan State Council ၼႆႉ ႁဝ်းၸၢဝ်းၶိူဝ်းမိူင်းၼင်ႇၵၼ် လူဝ်ႇၽွမ်ႉၵၼ်ၼေႃႈၼႆ ယိုၼ်ႈႁပ်ႉသေလႄႈ ဢွၼ်ၵၼ်ၼပ်ႉယမ် လိူင်ၶဵဝ်လႅင်တင်းၸွမ်ပိဝ်လႃႈ။ မိူဝ်ႈလဵဝ် ပလွင်ၵေႃႈ ႁဵတ်းၸွမ်ပိဝ်မၼ်း ၶႂ်ႈလႆႈမိူင်းမၼ်းၼႃႇၶေႃ၊ ပဢူဝ်းၵေႃႈ ႁဵတ်းၸွမ်ပိဝ်မၼ်း ၶႂ်ႈလႆႈမိူင်းမၼ်းၼွင်ႉၶေႃ။ ဢၼ်ၼႆႉ ပွင်ႇဝႃႈ ၽႂ်ထႅၵ်ႇမိူင်းတႆး ႁႂ်ႈမၼ်းယၢႆႈလႃႇ။ ၵူၼ်းၸိူဝ်းၼႆႉ ထႅၵ်ႇၸႂ် တၢင်းႁူႉၶဝ်ထႅၵ်ႇ။ တႆးႁဝ်းၵေႃႈဝႃႈ ႁဝ်းႁၵ်ႉၸိူဝ်ႉၶိူဝ်းယူႇ၊ ႁဝ်းတေဢမ်ႇႁဵတ်းႁႂ်ႈမိူင်းတႆးႁဝ်းၽွမ်ႉၵၼ်လႆႈ၊ ႁဝ်းၵေႃႈယူႇလၢႆ ႁဵတ်းႁႂ်ႈတႆးႁဝ်းယၢႆႈၵၼ်ဝႆႉဢေႃႈ။ ႁႂ်ႈမီးသိုဝ်ႇလႆႈပိုၼ်ႉၸိူဝ်ႉၸၢတ်ႈ၊ ပႃႇတီႇၵေႃႈ လူဝ်ႇလႆႈႁဵတ်းပၼ် ႁႂ်ႈၸိူဝ်ႉၸၢတ်ႈၶဝ် လႆႈလၵ်းလႅမ်ယွၼ်ႉၶဝ်။ ၵွပ်ႈပိူဝ်ႈၼႆ ၶႂ်ႈႁဵတ်းဢၼ်ၼႆႉႁဵတ်း ငဝ်ႈဢၼ်တိုၼ်းမႃးသုတ်းတီႈဝႃႈ တႆးလူဝ်ႇမီးပိင်ႇၺႃႇ ၶိုတ်းၵၢပ်ႈၶိုတ်းပၢၼ်ဢေႃႈ။ ႁဵတ်းယဝ်ႉၼႆႉ ပေႃးပႆႇလႆႈႁဵတ်း ႁဵတ်းလႄႈ၊ ပေႃးဢမ်ႇပႆႇႁဵတ်းၼႆ ၸႂ်ၶႂ်ႈႁဵတ်းၸွင်ႇမီး။ ၸိူဝ်းၼႆႉတင်းသဵင်ႈ လူဝ်ႇထၢမ်ၼႃႈ။ ၵဝ်တေႁဵတ်းသင် ႁဵတ်းသင်ယူႇ တေၵႂႃႇသဵၼ်ႈတၢင်းလႂ်ၼႃႇ၊ ယွၼ်ႉသင်လႄႈ ၵဝ်သမ်ႉႁဵတ်းၼႆၼႆ ထတ်းသၢင်ၶိုၼ်းတူဝ်ၸဝ်ႈၼႃႇ။ ပေႃးဝႃႈမေႃထတ်းသၢင်ၶိုၼ်းတူဝ်ၸဝ်ႈၵဝ်ႇ ႁႂ်ႈၶိုတ်းၵၢပ်ႈပၢၼ်တႄႉ ႁဝ်းဢမ်ႇတူၵ်းလိုၼ်း တိုၵ်ႉၶိုတ်းၵၢပ်ႈယူႇ။ ငဝ်းလၢႆးမိူင်းမိူဝ်ႈလဵဝ်ၵေႃႈဢမ်ႇလီ ပိူၼ်ႈတိုၵ်ႉၽိတ်းၵၼ်ယူႇ။ ၼႂ်းၵႄႈပိူၼ်ႈၽိတ်းၵၼ်ၼႆႉ တႆးယႃႇပေၵွတ်ႇၵႆႇႁေ ဢမ်ႇပႆႇပႃးၵဝ်ၼႆ ယူႇပႆယူႇၸိူင်ႉၼႆ လူဝ်ႇၶတ်းၸႂ်ႁႅင်းႁႅင်းၼႃႇ။